ၼႆ မၼ်းဢမ်ႇၸႂ်ႈမဵဝ်းဢိမ်ႇမဵဝ်းတိူၵ်ႈလႆႈၼႆ ၼိုင်ႈလႆႈၼိုင်ႈၶႂ်ႈလႆႈ ႁႃယဝ်ႉၵေႃႈ မၼ်းဢမ်ႇယဝ်ႉသေပွၵ်ႈဝႃႈ ၸွင်ႇယဝ်ႉသေပွၵ်ႈႁိုဝ်။ ႁႃယဝ်ႉႁေလႆႈမႃးလူး ၸွင်ႇမၼ်းယဝ်ႉ။ ဢမ်ႇယဝ်ႉ။ ၼႆၵေႃႈ ႁႃတင်းမူတ်းတင်းသဵင်ႈၼႆၼႆႉ ဢၼ်ၼႆႉ မၼ်းပဵၼ်ၵၢၼ်သင်ၼႆ ဢၼ်ႁႃတၢင်းၼွၵ်ႈၼႆႉ ပဵၼ်ၵၢၼ်ပုထုၸိၼ်ႇဝႃႈ။ ဢၼ်ႁႃတၢင်းၼွၵ်ႈၼႆႉ ပဵၼ်ၵၢၼ်ၽႂ်ၵေႃႈ ၵၢၼ်ပုထုၸိၼ်ႇ ႁႃမႃးတၢင်းၼွၵ်ႈၼႆႉ ႁႃမႃးၶၢဝ်းယၢဝ်းသမ်ႇသရႃႇဝႃႈၼႆ။ ၶၢဝ်းယၢဝ်းသမ်ႇသရႃႇၼႆႉ ႁႃမႃးၵူႈၸူဝ်ႈၵူႈၸၢတ်ႈၼႆႉ ဢမ်ႇယဝ်ႉလႆႈသေပွၵ်ႈဝႃႈ ၸွင်ႇယဝ်ႉႁိုဝ်။ ဢမ်ႇယဝ်ႉ။ ပဵၼ်ၵူၼ်းၼႆၵေႃႈ ၵႃႈတေလႆႈႁႃၸီးၸိမ်ႇၵူၼ်းဢႃႈ။ တၢင်းယိပ်းတၢင်းတိုဝ်းၵူၼ်းၼၼ်ႉ ၵႃႈတေလႆႈႁႃတိၵ်းတိၵ်း။ ပဵၼ်သတ်းၼႆၵေႃႈ လႆႈႁႃတၢင်းၵိၼ်တၢင်းယမ်ႉသတ်း ၸီးၸိမ်ႇသတ်းၼၼ်ႉ လူဝ်ႇလႆႈႁႃ။ ၸွင်ႇမၼ်းယဝ်ႉလႆႈသေပွၵ်ႈ။ ဢမ်ႇယဝ်ႉလႆႈ။ ဢၼ်ၼႆႉ ပိူၼ်ႈႁွင်ႉၵၢၼ်ၽႂ်ၼႆ ႁွင်ႉဝႃႈၵၢၼ်ပုထုၸိၼ်ႇဝႃႈ။ ၵၢၼ်ၽႂ်ၵေႃႈ ၼႆႉပဵၼ်ၵၢၼ်ပုထုၸိၼ်ႇ ၶုၼ်ၸၢႆးၶဝ်တင်းသဵင်ႈၼႆ။ ဢၼ်ၼႆႉၼႆႉ မၼ်းတိုၵ်ႉလႆႈ မၼ်းယဝ်ႉလႆႈ မၼ်းဝၢႆးလႆႈသေပွၵ်ႈ။ ႁႃမိူဝ်ႈလႂ်ၵေႃႈ ႁႂ်ႈပေႃးပဵင်းပေႃးၸႂ်ၼၼ်ႉ ဢမ်ႇမီးသေပွၵ်ႈဝႃႈ ၸွင်ႇမီး ဢမ်ႇမီး။ မိူၼ်ၼင်ႇတၵႃႇၶဝ် မူႇၸေႊၼႆႉ ၵႃႉၵႅင်ႇႁႃၵႅင်ႇ ႁႃလႆႈမႃးတၢၼ်ႇႁိုဝ်ၵေႃႈ ၵဝ်ပေႃးဝႃႈၼႆ ၸွင်ႇဝႃႈလႆႈသေပွၵ်ႈ။ ၵဝ်ဢမ်ႇႁႃထႅင်ႈသေပွၵ်ႈဢေႃႈ ပေႃးၵဝ်လႆႈမႃးၶႆႈၼႆ ၸွင်ႇဝႃႈသေပွၵ်ႈ။